ဢီႇရၢၼ်ႇၼၼ်ႉ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈယိုၼ်ႈပၼ်ၶၢဝ်းယၢမ်း ဢီႇရၢၼ်ႇ ႁႂ်ႈပိုတ်ႇပၼ်သဵၼ်ႈတၢင်းပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ ၼၼ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေပၼ်ၶၢဝ်းယၢမ်းမႃးယူႇသၢမ်ၵမ်း ယဝ်ႉၵေႃႈ လိူၼ်ႈမႃးသၢမ်ပွၵ်ႈ။ ပွၵ်ႈထီႉၼိုင်ႈတႄႉၵေႃႈ ၽၢႆႇၼႂ်း 48 ၸူဝ်ႈမူင်းၼႆၶႃႈၼေႃႈ။ ထႅင်ႈပွၵ်ႈၼိုင်ႈၵေႃႈ လိူၼ်ႈမႃးပဵၼ် 5 ဝၼ်း။ ၵမ်းၼႆႉ လိူၼ်ႈမႃးထႅင်ႈပဵၼ် 10 ဝၼ်းၼႆႉ ဢၼ်ၼၼ်ႉၵေႃႈ လိူၼ်ႈမႃး ၵေႃႈ ၶၢဝ်းတၢင်း 10 ဝၼ်း တီႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပၼ်ၶၢဝ်းယၢမ်းဢီႇရၢၼ်ႇၼၼ်ႉ တဵမ်ၵႂႃႇမိူဝ်ႈဝၼ်းထီႉ 6 ၶႃႈၼေႃႈ။ ၵမ်းၼႆႉ ၼႂ်းၶၢဝ်းယၢမ်း တီႈဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ ပေႃးဢီႇရၢၼ်ႇဢမ်ႇႁဵတ်းၸွမ်း ၼင်ႇဢမေႇရိၵၢၼ်ႇတုၵ်းယွၼ်းဝႆႉ ဢမေႇရိၵၢၼ်ႇၼၼ်ႉ တေၶိုၼ်းထွႆလင်ၵႂႃႇ 100 ပီတီႈပူၼ်ႉမႃး ပွင်ႇဝႃႈ တေႁဵတ်းႁႂ်ႈဢီႇရၢၼ်ႇ ဢမ်ႇဝႃႈတေပဵၼ်ၶူဝ်ၶၢမ်ႈမႄႈၼမ်ႉၼႆႉ ဢမ်ႇဝႃႈတေပဵၼ်ၶူဝ်ၶၢမ်ႈၸူးၵၼ်မိူင်းတေႃႇမိူင်းၼႆႉ ဢမ်ႇဝႃႈတေပဵၼ်ၵႅတ်ႉၼႆႉ ၼမ်ႉမၼ်းၼႆႉ ႁူင်းၾႆးၾႃႉၼႆႉ ၶိူင်ႈႁဵတ်းလဵၵ်းၼႆႉ ၵူႈသိုဝ်ႉၵူႈလွင်ႈ ဢၼ်ပဵၼ် ဢၼ်ၵဵဝ်ႇၶွင်ႈ ၼႂ်းမိူင်းဢီႇရၢၼ်ႇၼၼ်ႉ ဢမေႇရိၵၢၼ်ႇတေထုပ်ႉလႅဝ်ပႅတ်ႈသဵင်ႈသဵင်ႈၼႆႉ။ ဝၢႆးသေၼၼ်ႉၵေႃႈ မိူၼ်ၼင်ႇႁၢင်ႈဢီႇရၢၼ်ႇၵေႃႈ ယွမ်းလူင်းမႃးၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ တေၶဝ်ႈပၢင်တိုၵ်းၵႂႃႇတီႈၵေႃႈ သမ်ႉတေၸႂ်ႉႁႅင်းငိုၼ်းၼမ်ႁႅင်းၼႃႇလႃႇသေ ၵေႃႈတေဢမ်ႇယဝ်ႉလႆႈ။ ၵေႃႈမီး ပႃႇၵိတ်ႉသထၢၼ်ႇ ၶဝ်ႈမႃးယူႇဝူင်ႈၵၢင်မၼ်းသေလႄႈ ႁဵတ်းသၢင်ႈပၼ် တွၼ်ႈတႃႇသွင်ၽၢႆႇ ပေႃးတေလႆႈဢုပ်ႇ ႁူပ်ႉထူပ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ တင်းသွင်ၽၢႆႇ လႆႈပိုၼ်ၽၢဝ်ႇ ၵိုတ်းတိုၵ်းတေႃႇၵၼ် တႃႇၶၢဝ်းတၢင်း 2 ဢႃးတိတ်ႉ ၼၼ်ႉၵေႃႈ 14 ဝၼ်းၶႃႈၼေႃႈ။ ၼႂ်းဢၼ်ႁဵတ်းလႄႈ တင်းသွင်ၽၢႆႇၼႆႉ ယွမ်းတူၵ်းလူင်းၵႂႃႇလႃႇၼႆ ဝႃႈဢီႇရၢၼ်ႇၼၼ်ႉၵေႃႈ တေၵႂႃႇတၢင်းၼႃႈၵေႃႈ တေၸႂ်ႉလွၵ်းလၢႆးၶႅင်တေႃႇဢမေႇရိၵၢၼ်ႇတီႈၵေႃႈ တေႁဵတ်းႁႂ်ႈဢိတ်ႇသရေးၼႆႉ ထုပ်ႉဢီႇရၢၼ်ႇတီႈၵေႃႈ ၵေႃႈဢီႇရၢၼ်ႇၼၼ်ႉၵေႃႈ တေလူႉယႂ်ႇသုမ်းလူင်ၵႂႃႇတီႈ ယဝ်ႉၵေႃႈ ၽူႈၼမ်းၶွင်ဢီႇရၢၼ်ႇၼၼ်ႉၵေႃႈ တၢႆၵႂႃႇထႅင်ႈလၢႆၵေႃႉၶႃႈၼေႃႈ။ ၼႂ်းၶၢဝ်းယၢမ်းတီႈ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပၼ်ၶၢဝ်းယၢမ်းဢီႇရၢၼ်ႇၼႃႇ 10 ဝၼ်းၼၼ်ႉၼႆႉ ႁဵတ်းႁႂ်ႈၽူႈၼမ်းဢီႇရၢၼ်ႇ ဢၼ်မီး ဢၼ်ၽၢႆႇၽူႈပွင်ၵၢၼ်သိုၵ်းၶႃႈၼေႃႈ တင်းမူတ်းၼႆႉ တေမီးယူႇမွၵ်ႈသၢမ်ၵေႃႉ ဢၼ်ၼၼ်ႉပဵၼ်ဢိတ်ႇသရေးၵေႃႈ ယိုဝ်းတၢႆပႅတ်ႈၶႃႈၼေႃႈ။ ၵမ်းၼႆႉ တင်းသွင်ၽၢႆႇၼႆႉ တီႈမၼ်းလႆႈၵိုတ်းတိုၵ်းၵၼ်ၵႂႃႇၵေႃႈ မၼ်းမီးၶေႃႈတၢင်ႇယိုၼ်ႈယွၼ်းတင်းသွင်ၽၢႆႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ လၢတ်ႈႁႂ်ႈဢီႇရၢၼ်ႇႁဵတ်းၸွမ်းတႃႇ 15 ၶေႃႈ။ ၵမ်းၼႆႉ ဢီႇရၢၼ်ႇၵေႃႈ လၢတ်ႈႁႂ်ႈဢမေႇရိၵၢၼ်ႇႁဵတ်းၸွမ်းတေႃႇဢီႇရၢၼ်ႇ 10 ၶေႃႈ။ ၵမ်းၼႆႉ ၼႂ်း 10 ၶေႃႈၼၼ်ႉၵေႃႈ တေပႃးဝႆႉ ၼိုင်ႈ ဢမေႇရိၵၢၼ်ႇၼႆႉ တေဢမ်ႇလႆႈတိုၵ်းဢီႇရၢၼ်ႇထႅင်ႈဝၼ်းတၢင်းၼႃႈ ယဝ်ႉၵေႃႈ ႁႂ်ႈၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃးမၵ်းမၼ်ႈပၼ်ၸွမ်းၼႆႉ လိူဝ်ၼၼ်ႉၵေႃႈ ႁႂ်ႈ မိူၼ်ၸိူင်ႉၼင်ႇ ပၢင်ႇလၢႆႇႁေႃးမုတ်ႉၼႆႉၵေႃႈ ႁႂ်ႈဢီႇရၢၼ်ႇၼႆႉ ၶဝ်ႈမႃး လႆႈမီးလွင်ႈသုၼ်ႇ တႃႇတေမႃးၵုမ်းၵမ်တီႈၼႆႈ ယဝ်ႉၵေႃႈ ႁႂ်ႈႁိူဝ်းဢၼ်တေလႅၼ်ႈၽၢၼ်ႇၼၼ်ႉ ၸၢႆႇပၼ် 2 လၢၼ်ႉတေႃႇလႃႇ တေႃႇႁိူဝ်းၼိုင်ႈလမ်းၼႆၶႃႈၼေႃႈ။ ပေႃးဝႃႈတေၶႂ်ႈၵႃႉၶၢႆလတ်းၽၢၼ်ႇသဵၼ်ႈပၢင်ႇလၢႆႇႁေႃးမုတ်ႉၼႆႉ တေလႆႈၸၢႆႇပၼ်ဢီႇရၢၼ်ႇၼႆႉ တင်းမူတ်းတင်းသဵင်ႈၼၼ်ႉ မၼ်းတေမီးယူႇ 10 ၶေႃႈၼေႃႈ၊ 10 ၶေႃႈယႂ်ႇယႂ်ႇ။ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ႁပ်ႉဝႆႉယဝ်ႉ တႃႇတေဢဝ်မႃးဢုပ်ႇၼိူဝ်ၽိူၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ ယွမ်းႁပ်ႉ ၶေႃႈတုၵ်းယွၼ်းၶွင်ဢမေႇရိၵၢၼ်ႇ မၢင်သုၼ်ႇၶႃႈၼေႃႈ။ ယွၼ်ႉၼၼ်ဝႃႈ တေဢဝ်ၶၢဝ်းယၢမ်း 15 ဝၼ်း ဢၼ်ၵိုတ်းတိုၵ်းၼႆႉၵေႃႈ 14 ဝၼ်းၼႃႇ၊ ၼႂ်းၶၢဝ်းတၢင်း 14 ဝၼ်းၼႆႉ ပဵၼ်ဢၼ်ၵိုတ်းတိုၵ်းတေႃႇၵၼ်။ ၵမ်းၼႆႉ ဢၼ်ၵိုတ်းတိုၵ်းတေႃႇၵၼ်ၼႆႉ မၼ်းဢမ်ႇၸႂ်ႈၵွမ်ႉၵႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၵူၺ်း။ ဢၼ်ၼၼ်ႉ ဢိတ်ႇသရေးၵေႃႈ လႆႈမႃးၵိုတ်းတိုၵ်းၸွမ်းၶႃႈၼေႃႈ။ တီႈဢၼ်ဢိတ်ႇသရေး လႆႈမႃးၵိုတ်းတိုၵ်းၸွမ်းၼႆႉၵေႃႈ ပေႃးဝႃႈ ဢိတ်ႇသရေးၼႆႉ တေသိုပ်ႇၶဝ်ႈပၢင်တိုၵ်းၵႂႃႇၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ တင်းဢီႇရၢၼ်ႇ မႃးတူၵ်းလူင်းၵၼ်ပႅတ်ႈၼႆ ဢိတ်ႇသရေး တေလႆႈႁပ်ႉပၢင်တိုၵ်းၽၢႆႇလဵဝ်။ ယဝ်ႉၵေႃႈ သမ်ႉလႆႈတိုၵ်းတင်းဢီႇရၢၼ်ႇ လႆႈတိုၵ်းတင်း ႁိတ်ႉပူႇလေႃႉ တိုၵ်းတင်း ၸုမ်းႁူႇတီႇၶႃႈၼေႃႈ။ တေမီးလၢႆလၢႆၸုမ်း။ ယွၼ်ႉၼၼ်လႄႈ ဢိတ်ႇသရေးၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်း မၼ်းတီႈ တူဝ်ႇၼႄႇထရမ်ႉ လႄႈတင်း ဢီႇရၢၼ်ႇၶဝ် တူၵ်းလူင်းၵၼ်ၼႆႉၵေႃႈ ဢိတ်ႇသရေးၵေႃႈ မႃးမီးသုၼ်ႇႁူမ်ႈ လႆႈၵိုတ်းတိုၵ်းၵၼ် ၶၢဝ်းတၢင်း 14 ဝၼ်း မိူၼ်ၵၼ်ၶႃႈၼေႃႈ။ တီႈၼႆႈၵေႃႈ တေႁဵတ်းႁႂ်ႈ ၼႂ်းၶၢဝ်းတၢင်း 14 ဝၼ်းၼႆႉ ဢီႇရၢၼ်ႇလၢတ်ႈဝႃႈ တေထွႆပၼ်တီႈပၢင်ႇလၢႆႇႁေႃးမုတ်ႉၼေႃႈ။ ဢမ်ႇၸႂ်ႈဝႃႈ ဢမ်ႇၵဵဝ်ႇၶွင်ႈၵၼ်ၶႃႈၼေႃႈ။ တေထွႆပၼ်ယဝ်ႉၵေႃႈ တေဢမ်ႇယိုဝ်းႁိူဝ်း ႁိူဝ်းလမ်းလႂ်လႅၼ်ႈမႃးၵေႃႈ တေဢမ်ႇယိုဝ်းယဝ်ႉ။ ၵူၺ်းၵႃႈဝႃႈ တေလႆႈၸႅင်ႈတီႈဢီႇရၢၼ်ႇသေၵွၼ်ႇၼႆၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉတႄႉ ၵႃႈၶၼ်ၼမ်ႉမၼ်းၵေႃႈ တေၶိုၼ်းလူတ်းလူင်းမႃးယူႇၶႃႈၼေႃႈ။ တေၶိုၼ်းလူတ်းလူင်းမႃးယူႇဢိတ်းဢိတ်းၶႃႈၼေႃႈ။ တႄႇဝႃႈ ငိၼ်းဝႃႈလႄႈ လူင်ပွင်ၸိုင်ႈတင်း မႃးတူၺ်းတၢင်းမိူင်းထႆးတႄႉၵေႃႈ တၢင်းလူင်ပွင်ၸိုင်ႈမိူင်းထႆးတႄႉၵေႃႈ လၢတ်ႈဝႃႈ တေလူတ်းလူင်းမႃးထႅင်ႈ 2 ဝၢတ်ႇၼႆၶႃႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ မိူဝ်ႈဝႃးထိုင်မိူဝ်ႈၼႆႉၶႃႈၼေႃႈ ၵႃႈၼမ်ႉမၼ်းၼႆႉ ပေႃးပဵၼ်တီႇသႄႇ မၼ်းၵေႃႈ တီႇသႄႇၼႆႉ မၼ်းတေယူႇ 51 ၵပ်း 60 သတၢင်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တီႈၵႃႈၶၼ်မိူဝ်ႈဝႃး။ ယုမ်ႇယမ်ဝႃႈ ဢမ်ႇထႅင်ႈလၢႆဝၼ်းၼႆႉၵေႃႈ ၼမ်ႉမၼ်းၼႆႉၵေႃႈ တေမီးလွင်ႈလူတ်းလူင်းမႃးယူႇၶႃႈၼေႃႈ။ တေမီးလွင်ႈလူတ်းလူင်းမႃး။ ၵေႃႈၼႆႁႅင်းလႄႈ တင်းသွင်ၽၢႆႇၼႆႉ သၢမ်ၽၢႆႇၼႆႉ မႃးၵိုတ်းတိုၵ်းၵၼ်လႃႇၼႆ ပေႃးဝၼ်းထီႉ 10 ၼႆႉ ၶဝ်တေၵႂႃႇဢုပ်ႇၵၼ် တေမီးပႃးပႃႇၵိတ်ႉသတၢၼ်ႇ တေမီးပႃး ဢမေႇရိၵၢၼ်ႇ ယဝ်ႉၵေႃႈ ဢိတ်ႇသရေး ဢီႇရၢၼ်း ယဝ်ႉၵေႃႈ လၢႆၽၢႆႇၶႃႈၼေႃႈ တေၶဝ်ႈမႃးဢုပ်ႇၵၼ်တီႈၼႆႈ။ ယဝ်ႉၵေႃႈ လွင်ႈဢၼ်ဢီႇရၢၼ်းၶဝ်တုၵ်းယွၼ်းမႃး 10 ၶေႃႈ ဢမေႇရိၵၢၼ်ႇၶဝ်ႁပ်ႉလႆႈတႃႇလၢႆၶေႃႈ ယဝ်ႉၵေႃႈ ဢိတ်ႇသရေးသမ်ႉ တေႁဵတ်းၸွမ်းလႆႈၵႃႈႁိုဝ်။ ဢၼ်ၼႆႉၵေႃႈ တေပဵၼ်ၶၵ်ႉတွၼ်ႈၵၢၼ်တေဢုပ်ႇၵၼ်။ ၵမ်းၼႆႉ ဢမေႇရိၵၢၼ်ႇယွၼ်းၵႂႃႇ